ၵၢၼ်ငၢၼ်းထမ်း ႁႃလဵင်ႉႁၢင်ႈၶမ်း ၵေႃႈတၢင်းမႄႈဢမ်ႇယၢပ်ႇ မိူၼ်ဝၼ်းၼႃႈဢွၼ်။ ယွၼ်းႁႂ်ႈသူလုၵ်ႈလၢင်း ႁၢင်ႈႁဵၼ်းႁူႉလၵ်း ႁူႉသၵ်းႁၵ်ႉၼိူဝ်ပေႃႈတၢင်းမႄႈ ႁႃလဵင်ႉႁဵတ်းလဵင်ႉၵဵပ်းဢွမ် တွမ်လုၵ်ႈယိင်းလုၵ်ႈၸၢႆး ပဵၼ်ၵူၼ်း။ ၼိုင်ႈပၢၼ်ဝႆႉႁႃပိင်ႇၺႃႇ သွင်ပၢၼ်ဝႆႉႁႃဢုၵ်ႉၸႃႇ ပေႃးထိုင်သၢမ်ၵႂႃႇတႄႉ လူဝ်ႇထၢမ်ႁႃလွင်ႈထမ်းတြႃး ၽႃႇဝၼႃႇ ပႄႇဝႆႉၶဝ်ႈၵွၼ်ႇ။ ၵူၼ်းၼႃႈၵေႃႈ လႆႈၵႂႃႇတိုၼ်းႁၵ်ႉလႄႈလုၵ်ႈလၢင်း လုၵ်ႈလၢင်းမၼ်းတႄႉ မၢင်ၵေႃႉယင်းမႃးသင်ႇလိုမ်း ဢႃႇၵုင်ႇၶမ်း ၸဝ်ႈမွၼ်း ဢႃႇၸွမ် ႁႅမ်ပေႃးၶႂ်ႈတူၺ်း ဢႃႇလွင်ႈၼႆႉၼေႃႈ။ ပေႃႈမႄႈလၢတ်ႈပၼ်လုၵ်ႈၶဝ် တွင်းဢဝ်လၢၼ်ၵၼ် ပေႃးဝၼ်းၼိုင်ႈမႃး လုၵ်ႈတိုၼ်ႇႁူႉႁွႆးဢၵျွင်း ပေႃႈတၢင်းမႄႈပဵင်းႁၵ်ႉၼိူဝ်လုၵ်ႈလၢင်း ၼႆႉမၼ်းမဝ်ႇတေႃႇတေႃႇ ပေႃးၶႂ်ႈၸပ်းၶေႃႈၸပ်းမႃးယွင်ႈၼႆ။ ႁွမ်ႁၵ်ႉႁၢႆ လုၵ်ႈယိင်းလုၵ်ႈၸၢႆး မႄႈတင်းပေႃႈ ၶႅၼ်းတေႃႇမေႃႁူႉၶိုၼ်း ၼႂ်းၵုင်ႇမုၼ်ငဝ်း လူႇမူၼ်ႇၼႃႇငဝ်း။ ဝၢင်းဢလုၵ်ႈႁဵၼ်းဢဝ်ပိင်ႇၺႃႇ ပုၼ်ႈတႃႇပေႃႈမႄႈၵၢၼ်သူင်ႇယိုၼ်ႈ ငိုၼ်းၵႃႈထိူမ်လႄႈ တၢင်းၵႃႈၵိၼ်ၸႂ်ၸွမ်း မႃးၸၢႆႇပၼ်ထၢၼ်ႈပေႃႈမႃး။ ၶႃႈဝႃႈ မိူဝ်ႈပၢၼ်တိုၵ်ႉႁဵၼ်းၼႆႉ တေၵႆႉႁဵတ်းလိင်ႉႁဵတ်းငၢၼ်း တေသေပၢႆၵျွင်း သွႆးတွင်းဝႆႉမၢၼ်ႇမၢၼ်ႇ ဢမ်ႇၶိုၼ်ႈတၢၼ်ႇပၼ် ပေႃႈတၢင်းမႄႈႁုၵ်ႉ ဢႃႇသႂ်ႇ ႁဝ်းၵေႃႈပဵၼ်ပေႃႈတၢင်းမႄႈ တေၶၢမ်ႇႁႃၶဝ်ႈငိုၼ်းယိုၼ်ႈၸွမ်း မႃးသူင်ႇပၼ်လုၵ်ႈလၢင်း ဝႆႉၶမ်ႈဝၼ်းၼႃႈၼႆႉ ၼေႃႈ။ ၸႂ်သူပီႈၼွင်ႉ ပႄႉပွင်သႂ်လမ် ၵႂၢမ်းၼမ်မေႃမႄး ပႄႉၼႄလၢတ်ႈၵႂၢမ်းၸႃႉၸူး တေႃႇၵၼ်ၼႃႈမွၼ်းသႂ်။ ၶမ်းလူႇႁႃပေႃႈတၢင်းမႄႈ မေႃႁၵ်ႉႁွမ်ၽွမ်ႉႁႅင်း ႁၵ်ႉၽႅင်းပီႈတင်းၼွင်ႉ ပႄႉပွင်ၵႂၢမ်းဝႃႈၽိတ်း ၽႅၵ်ႇၵၼ်မေႃၼႃႈၵၼ်ၼႃႈမေႃ။ ၼွင်ႉႁႂ်ႈႁၵ်ႉပီႈ ပီႈမေႃႁၵ်ႉၼွင်ႉ တွႆႇၵွင်မိုဝ်းၸႅၼ်ႇ ၵမ်ၵႅမ်ဝႆႉဢမ်ႇၽႃႈ ဝၢႆႇၼႃႈမႃးႁူမ်ႈပၢႆးဝူၼ်ႉ ထူပ်းၵူၼ်းႁွမ် မႃးၽေႃႇၵၼ်ၶဝ်ႈၶူၼ်ၼႃႈလူး။ ပေႃးဝႃႈမေႃႁၵ်ႉၵၼ်ၼႆ မိူၼ်မႆႉလၢႆလႅမ် မႃးဢႅမ်ႇဢဝ်မတ်ႉတုမ်ႇမႃးၵႅၼ်ႇ ၽႂ်ၶႂ်ႈႁၵ်ႉၵေႃႈ ယၢပ်ႇၼႅၼ်ႈ ႁႂ်ႈသၢင်ႈႁၵ်ႉလႆႈတင်းလူင်ၼႃႈ။ ႁႂ်ႈမေႃတူၺ်းထိုင်ၸွႆႈထႅမ်ၼိူဝ်ၵၼ် မီးသင်ပေႉပၼ်ၼႄၵၼ် ပေႉဢဝ်သိမ်း မူၵ်း ထူင်ၸူးယိုၼ်ႈဝၢင်း ပီႈတၢင်းၼွင်ႉ တႅင်ႇထဵင်ပဵင်း မႅၼ်ႈတၢင်းဝတ်ႉထူင်ၼႆႉ။ သွင်ဢၼ်လၢၼ်ၵႂၢမ်း ဢူၼ်ႈဝၢၼ်ထူၼ်ႈ သႂ်ႇပီႈတၢင်းၼွင်ႉ သူႁွင်ႉၵၼ်ၸွႆႈ လူႇၸွႆႈတူၺ်း ပေႃႈတၢင်းမႄႈမႄႈ ၵုင်ႇၼမ်မႃးၶိုၼ်း။ ပေႃးဝႃႈလုၵ်ႈပေႃႈလုၵ်ႈမႄႈ ႁၵ်ႉၵၼ်ႁဵတ်းၼင်ႇ ၵႂၢမ်းသင်ႇ ဢူႈမႄႈၵႆႉဢူႈၵွၼ်ႇ တွၼ်ႈၼႆႉတႄႉ ၸႂ်ပေႃးလေႃးမႄႈၸူမ်း ၼႅၼ်ႈပီၶမ်ႈဝၼ်းၶိုၼ်း။ လဵၵ်ႉၼႃႈလဵၵ်ႉႁၢႆ လုၵ်ႈယိင်းလုၵ်ႈၸၢႆး ပေႃႈတၢင်းမႄႈ တေပႅတ်ႈလိုမ်း ၶေႃႈၵႂၢမ်းမႃးလၢတ်ႈၵႂၢမ်းသင် မၼ်းသင်ႇတေသၢင်ႈၵတ်းယဵၼ် တင်းမုင်ႈမွင်းသူးတွင်းလုၵ်ႈလၢင်း ဝႆႉၵေႃႈ ၸဵဝ်းသုမ်ႇၸဵဝ်းလႄႈၸဵဝ်းပဵၼ် ဢမ်ႇႁွၼ်ႇႁိုဝ်တွၼ်းထူပ်း မႃးလွင်ႈၽေးၶဵၼ်ၼၼ်ႉၼႃႇ။ တႃႁဝ်းတူၺ်းၵွၼ်ႇ ယႃႇႁွၼ်ႇဢုပ်ႇလူင်း၊ တႃႁဝ်းဢမ်ႇၸႅင်ႈ ဢုပ်ႇထႅင်ႈပဵၼ်လူမ်း၊ တႃတူၺ်းတႂ်ႈ ၸႂ်ဝူၼ်ႉသုင်၊ တႃလမ်ႁၼ်ငိုၼ်းၽိူၵ်ႇ ၸၢင်ႇမိူၵ်ႈႁၢႆႉတေႃႇၵၼ်၊ တႃၽိတ်ႈဝႃႈၸၢမ်းၵၢမ်ႇ တႃၶၢမ်ႇသုမ်းလၢႆလၢႆ၊ တႃပိူၼ်ႈတေလူႉၼၼ်ႉ မၼ်းဢမ်ႇၸႂ်ႈပုၼ်ႈႁဝ်းလီ၊ တႃႁဝ်းတေလီၼႆႉ ယႃႇဝႆႉႁႂ်ႈပိူၼ်ႈလႆႈလူႉလႆႈသုမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင်သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ် ၵွပ်ႈပိူဝ်ႈဝႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလႄႈ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မႅၼ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေၶိုင်ပွင်ၵၢၼ် ၼႃႈႁိူၼ်းတႃယေး ၸီးပွႃးယေး ၼႃႈၵၢၼ်ၼႃႈငၢၼ်း ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး လွင်ႈၽူဝ်လႄႈမေး ပေႃႈမႄႈလုၵ်ႈတေႃႇၵၼ် ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ဢမ်ႇလႆႈယႃႉတဝ်ႇၵဝ်းတေႃႇၵၼ် ဢမ်ႇလႆႈသီႇၵေႇသေႇၼေႇ သမ်ႇမုၵ်ႉတေႃႇၵၼ်သေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၼင်ႇႁိုဝ်တၢင်းၵဵဝ်ႇၸႃး တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ဢဝ်တၢင်းႁိူင်းပိူင်းသႂ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၵူႈၸဝ်ႈၵူႈပႃး တၢင်းၵဵဝ်ႇၸႃးပီႈၼွင်ႉတႆး လႆႈႁူပ်ႉထူပ်းထိုင်ၺႃး ၶိုၼ်ႈယႂ်ႇမၢၵ်ႈမီးတူဝ်ႈတွၼ်း ပုၼ်ႈၽွၼ်းသႅင်ပႆ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈမျၢတ်ႈထွၵ်ႈမျွၵ်ႈပၼ်ယဝ်ႉၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈ ႁူပ်ႉထူပ်းထိုင်ၺႃး တၢင်းလီတၢင်းမျၢတ်ႈယဝ်ႉ ႁႂ်ႈလႆႈႁူပ်ႉထူပ်းတၢင်းလီတၢင်းမျၢတ်ႈၼၼ်ႉထႅင်ႈ ႁူဝ်ယႃႇပေလႆႈႁိူတ်ႈ ႁၢင်ယႃႇပေလႆႈႁႅင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီးၵႂႃႇၼႃႈ ဢမ်ႇႁႂ်ႈၽႂ်ၼၼ်ႉ မႃးၸွမ်းႁုပ်ႈသိမ်းဢဝ်ၶိုၼ်း ဢုၵ်ႉၸႃႇပိၵ်ႉၸေးငိုၼ်းၶမ်းၼၼ်ႉ ၶႅၼ်းတေႃႈတဵမ်ထူၼ်ႈ ၸေးၸုင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူသေလႄႈ ယူႇၼႂ်းၶူင်းၵၢင်ၵမ်ႇၽႃႇလေႃးၵ ႁႂ်ႈပဵၼ်ၽွၼ်းလီၽွၼ်းၵျႃႉ ဢမ်ႇဝႃႈၵူၼ်းၽၢၼ်းၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ ယူႇလူၺ်ႈၵၼ်လႆႈ ယူႇၸွမ်းၵၼ်လႆႈ ဢဝ်တၢင်းမဵတ်ႉတႃႇတြႃး ဢီးလူၸွႆႈထႅမ်ၵမ်ထွၵ်ႈတေႃႇၵၼ်သေလႄႈ ဢမ်ႇႁဵတ်းႁႂ်ႈလႆႈတၢင်းတူၵ်းတၢင်းယၢပ်ႇၵိၼ်း ဢမ်ႇပေႉၵိၼ်ၵၼ် ငိတ်ႈမၢပ်ႇမႂ် ငိတ်ႈဢဝ်ၶွင်ၵၼ်သေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ မီးၵႃႈမီးၶၼ် တူဝ်ႈတွၼ်းယူႇၼႂ်းၵၢပ်ႈပၢၼ်ၵူၼ်း ယုၵ်ႉယွင်ႈတၢင်းပဵၼ်ယူႇ ၸိူဝ်ႉၶိူဝ်းတႆးၸွမ်းၵၼ် ထွမ်ႇတဵဝ်းငဝ်းတေႃႇထိုင်ပၢႆ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈငဝ်းၶၢဝ်းၼႃႇရီႇ ၶွင်မွင်းယၢမ်း မႅၼ်ႈမႃးႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းလႃႇ ဝၼ်းၸၼ်ၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လွင်ႈမုၼ်တူၼ်ၸႂ်ပၼ်သေတႃႉ သဵင်ၵွင်သဵင်မွင်းတႆးႁဝ်းၶႃႈ လွင်ႈမုၼ်တူၼ်ၸႂ် ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ ပီႈၸေးဢယေးယႂ်ႇ ၶိူဝ်းတႆးမဝ်ႇၵႃး ၵဵဝ်ႇၸႃး လွင်ႈမုၼ်တူၼ်ၸႂ်ပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် တဵမ်လီ လွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေးဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ဢမတ ၽူႈတႅမ်ႈ ၽူႈႁွင်ႉ ၽူႈၶႅၼ် ၽူႈလူင်ႉလႅၼ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၼမ်ႉၵႂၢမ်းၶွင်ၼၢင်းၼၢင်း ပၢၼ်ၼၼ်ႉၵေႃႈပဵၼ်ၼၢင်းၼၢင်း ပၢၼ်ၼႆႉၵေႃႈပဵၼ်မႄႈထဝ်ႈၼၢင်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸိုဝ်ႈၵႂၢမ်းဝႃႈ ၸႂ်ထိုင်ပီႈၸၢႆး မီးယူႇလႂ်ၶႃႈ။ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ပၢၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ မီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၶႃႈ။ ႁဝ်းၽူႈပဵၼ်ၵူၼ်းၸၢႆး လႆႈယိၼ်းၼၢင်းယိင်း ဢူဝ်း ၸႂ်ထိုင်ၼႃႇၼေႃႈ ၸႂ်ထိုင်ပေႃႈၼေႃႈ ၸႂ်ထိုင်မႄႈၼေႃႈ ၸႂ်ထိုင်ၽူဝ်ၼေႃႈ ၸႂ်ထိုင်လုၵ်ႈၼေႃႈ သူပ်းမေႃဢႃႈ ၼႃႈမေႃယုမ်ႉ ၵႂၢမ်းဢွၵ်ႇၵႂၢမ်းၶႃႈ သူပ်းမေႃဢႃႈ ပၢၼ်ပဵၼ်ၵူၼ်းႁဝ်းၶႃႈ မၼ်းၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမီးၵေႃႉလႂ် ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၼႆႉ ၶိုဝ်းၸႃႉပဵၼ်ၵူၼ်းၸၢႆး ၵႂႃႇၵႃႉၵႂႃႇၶၢႆ ၵႂႃႇမိူဝ်း ၵႂႃႇတၢင်းၵႆမႃး ပွၵ်ႈႁိူၼ်းပွၵ်ႈယေးမႃး သူပ်းမေႃဢႃႈ ၼႃႈမေႃယုမ်ႉ မေးၵေႃႈပႂ်ႉထႃႈ ႁူမ်ၸူမ်းႁဵတ်းၶဝ်ႈႁဵတ်းၽၵ်း ႁုင်ၶဝ်ႈႁဵတ်းၽၵ်း လဵင်ႉလုမ်းလႃးလုၵ်ႈလၢင်းလုၵ်ႈလၢၼ် မေႃႁူႉၸၵ်းၼႃႈၵၢၼ် မေႃႁူႉၸၵ်းႁႃလဵင်ႉတွင်ႉလုၵ်ႈလၢင်းလုၵ်ႈလၢၼ် မိူၵ်ႈလိူင်ႇ ဢဝ်တၢင်းႁိူင်းပိုင်ႈသႂ် မဵတ်ႉတႃႇတြႃး ဢေႃးဝႃႇတပၼ်လုၵ်ႈလၢင်းလုၵ်ႈလၢၼ်ယဝ်ႉ။ ၽူႈတီႈၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇႁိူဝ်း ၵႂႃႇၵႆမႃး ၸိူင်ႉၼင်ႇႁိုဝ်ၵေႃႈယဝ်ႉ တွင်ႉမႆႈၶဝ်ႈတၢၼ်ႇလႂ် ႁိူဝ်ႉတၢၼ်ႇလႂ်သေတႃႉၼႆၵေႃႈ တုၵ်ႉၶတူဝ် တုၵ်ႉၶၸႂ်တၢၼ်ႇလႂ်သေတႃႉၼႆၵေႃႈ ပွၵ်ႈမႃးတီႈႁိူၼ်းတီႈယေးယဝ်ႉ ႁၼ်ၵေႃႉတီႈပဵၼ်မေး ၼင်ႈယုမ်ႉယုမ်ႉယၢႆႉယၢႆႉ ဢမ်ႇလႆႈဢဝ်တၢင်းလၢတ်ႈတၢင်းထႃႈ ဢမ်ႇမိူၵ်ႈဢမ်ႇၵျၢမ်း ဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇမိူၵ်ႈဢမ်ႇလိူင်ႇ မီးတၢင်းသိုဝ်ႈယူဝ်းတေႃႇၵၼ် ၽူဝ်လႄႈမေး မေးလႄႈၽူဝ်ယဝ်ႉ။ ဢလူဝ်ႇလူဝ်ႇ ၼႆႉပဵၼ်ယႃႈယႃတီႈႁႃယၢပ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယႃႈယႃတီႈသမ်ႉပၼ်မၢၵ်ႇႁူဝ်ၸႂ် ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ မၼ်းၵေႃႈႁဵတ်းႁႂ်ႈၵေႃႉတီႈတေ ဢဵၼ်းဢၢၼ်းတီႈဢွၼ်ႁူဝ်ထူဝ်းတၢင်း ဢွၼ်လုၵ်ႈလၢင်းလုၵ်ႈလၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ဢဵၼ်ႁႅင်းမၼ်းၵေႃႈတေၼမ်ၶိုၼ်ႈ ပၼ်ႁႅင်းၸႂ်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဢမျႃး ၽူႈထွမ်ႇငိၼ်းၶႃႈ ၵူမ်ႈၵွမ်ႈၼွမ်းဝႆႈၶႃႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ပႃးဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၶႃႈ။ သိုပ်ႇထွမ်ႇငိၼ်း သိုပ်ႇသျႄး တီႈလႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉၶႃႈ။ ၼင်ႇႁဝ်းတေပဵၼ်ပုၼ်ႈၼိုင်ႈၼေႃႈ ၸွႆႈၵၼ်သိုပ်ႇသၢၼ်မဝ်ႇၵႃး ႁႂ်ႈမီးတၢင်းၵျူဝ်းၸႃး ပိုၼ်ၽႄႈၸႃႇၵ ၸႅၵ်ႇမႅင်ႇၽႄပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေးဢယေးယႂ်ႇ ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ၼဵၵ်းတိတ်းတၢမ်းဝႆႉ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ႁႂ်ႈႁဝ်းပဵၼ်ပုၼ်ႈၼိုင်ႈၼေႃႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး။ ပေႃးၶဝ်လႆႈထွမ်ႇငိၼ်းယဝ်ႉဝႃႈ ဢလူဝ်းလူဝ်း ပဵၼ်ဝႃႈၵႂၢမ်းတႆးၼႆႉ မူၼ်ႈၼႃႇၼေႃႈ ပျေႃႇၼႃႇၼေႃႈ ၼႄႇ မိူၼ်ၼင်ႇၵႂၢမ်းတီႈလႆႈပိုတ်ႇၽုၺ်ႇပၼ်မိူဝ်ႈၵႆႈၼႄႇ မွင်ၵေႃႉ ဢႃႇယုတိုၵ်ႉပၢႆ 10 ပၢႆဢိတ်းဢိတ်း 20 ပၢႆဢွၼ်ႇဢွၼ်ႇ ႁွၼ်ႇလႆႈယိၼ်းႁေပွၵ်ႈၶႃႈ ၵႂၢမ်းၸႃႉၸိူဝ်းၼႆႉ မႃးလႆႈထွမ်ႇယိၼ်းၼႃႇ ဢူဝ်း ပဵၼ်ဝႃႈပၢၼ်ပူႇႁဝ်းၼၢႆးႁဝ်း ပိူၼ်ႈမီးပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ လင်ႇၵႃႇၵပ်ႉပျႃး ၵႂၢမ်းၵပ်းထုၵ်ႇတႆးႁဝ်းၶႅမ်ႉၼႃႇ လွင်ႈႁႆႈလွင်ႈတိုင်ႈ ပိူၼ်ႈပႅၵ်ႉသမ်ႉဝႃႈ ဢမ်ႇၶိုတ်းၵၢပ်ႈၶိုတ်းပၢၼ် မိူၼ်ၼင်ႇမိူဝ်ႈလဵဝ်သေတႃႉၼႆၵေႃႈ ပိူၼ်ႈႁႆႈတိုင်ႈဢွၵ်ႇမႃးယဝ်ႉ မၼ်းပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ တီႈလႆႈထွမ်ႇယိၼ်းလူတူၺ်း ႁူပ်ႉထူပ်းၺႃးမႅၼ်ႈ ၼၼ်ႉၼေႃႈ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉမိူဝ်ႈၼႆႉ မိူဝ်ႈၼႆႉ မၼ်းပႆႇလီတေဢဝ်ၽႂ်ၸပ်းတဵၼ်းတႆး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး တႃႇဝုၼ်ႇပုၼ်ႈၽွၼ်း တီႈတေတႆႈလႆႈၵေႃႈ မီးမိူဝ်ႈၽုၵ်ႈၼႆႉၵေႃႈလႆႈၼေႃႈ။ ဢၢင်ႇၵႃႇတီႈ 11 ၼႆႉၶႃႈ မိူဝ်ႈၽုၵ်ႈတေပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႈမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ မူတ်းသႂ်ၸႂ် ၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇႁဝ်းတေလႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ဢရူႇပၼ်ပဵၼ်ၵူၼ်း ၼင်ႇႁိုဝ်တေလႆႈသၢင်ႈၵုသူဝ်ႇၽွၼ်းလီ တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တႃႇႁဝ်းတေလႆႈသီႇဢွၼ်တွၼ်းသေၵဝ်ႇ ယဝ်ႉၵေႃႈ တႃႇတီႈတေၽႆးၸပ်းတဵၼ်းတႆႈ ဢမ်ႇဝႃႈၽူႈလႂ် ၸဝ်ႈလႂ် ပႃလႂ် ၵေႃႉလႂ် ၵူၼ်းလႂ် ၼႃႈၵၢၼ်ၼႃႈႁိူၼ်းလႂ်သေတႃႉၼႆၵေႃႈ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယႃႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႇ တေလီတေၵျႃႉၽွၼ်းလီ တႃႇဝုၼ်ႇပုၼ်ႈၽွၼ်းလိူၼ်သၢမ်မူၼ်း ပွႆးယႃႇၵုလိူၼ်သၢမ် ပွႆးၶဝ်ႈလၢမ်လိူၼ်မူၼ်း ပီႈၼွင်ႉတႆးႁဝ်းၶႃႈၼၼ်ႉ တေၵႂႃႇႁူပ်ႉထူပ်းၺႃး ပွၵ်ႈတေႃႇႁူးဝၼ်းပုတ်ႉတီႈ 12 ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးပီၼႆႉ တေသိုဝ်ႈတင်းဝၼ်းမႃႇၶပုၸေႃႇ လိူၼ်မူၼ်း လိူၼ်မႃႇၶပုၸေႃႇ လိူၼ်မႃႇၶၼႆႉ ပေႃးလိူၼ်ပႅတ်ႇႁူၺ်ႇလဵဝ် တေၺႃးလိူၼ်သၢမ်မူၼ်း ပေႃးလိူၼ်ပႅတ်ႇသွင်ႁူၺ်ႇ ပီဝႃႇထၢပ်ႈ တုတိယဝႃႇ တေၵႂႃႇၺႃး ၼႂ်းလိူၼ်သီႇမူၼ်း။ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်း ဝၼ်းမႃႇၶပုၸေႃႇ ၵေႃႈပွင်ႇဝႃႈ တီႈပဵၼ်ၸဝ်ႈသင်ႇၶႃႇ တီႈပုတ်ႉထၵေႃးတမၽြႃးပဵၼ်ၸဝ်ႈ လႆႈဢဝ်ၺၢပ်ႇပဵၼ်ၸၢင်း တင်းမူတ်းတင်းသဵင်ႈ 1050 ပႃး 1250 ပႃးၼၼ်ႉ ၵူႈၸဝ်ႈၵူႈပႃး လႆႈဢွင်ႇမႅင်ႇ ၸၼ်ႉဢရႁၼ်ႇတႃႇသေလႄႈ ရႁၼ်းတႃႇတင်းမူတ်းတင်းသဵင်ႈ ပုတ်ႉထၵေႃးတမၽြႃး ပဵၼ်ၽူႈၶၢမ်ႇၽူႈၺၢပ်ႇၸၢင်းပၼ် တင်းမူတ်းတင်းသဵင်ႈ။ ယဝ်ႉၵေႃႈ ပၢႆပေႃးထိုင်ၽွင်းယၢမ်း ဝၼ်းမႃႇၶပုၸေႃႇယဝ်ႉ ၵူႈၸဝ်ႈၵူႈပႃး သီႇၼႃႈမိူင်းပႅတ်ႈၽၢႆႇ တေဝိၼ်ႇဝၢႆႇ ပႃးၵၼ်ၵႂႃႇထွမ်ႇလိၵ်ႈထွမ်ႇတြႃး ထွမ်ႇဢေႃးဝႃႇတတြႃး ပုတ်ႉထၵေႃးတမၽြႃးပဵၼ်ၸဝ်ႈ တီႈၵျွင်းဝေႇလုဝုၼ်ႇ ဢမ်ႇလႆႈၶိၼ်းၵၼ်ႁေၸဝ်ႈႁေပႃး 1050 ပႃး 1250 ပႃးၼႆႉ တီႈမႃးၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ဢတိၵ်ႈၼမိၵ်ႈတီႈလီ ပေႃႇမႃးၼႂ်းၵႄႈၵၢင် တၢင်းပၢႆးဝူၼ်ႉ တၢင်းၵျၢင်ႉလီၵမ်လီ ဢွင်ႇမႅင်ႇၼႂ်းၸၼ်ႉဢရႁၼ်ႇတႃႇယဝ်ႉ ၸဝ်ႈႁဝ်းၶႃႈထိုင် မႃးၽွမ်ႉၽဵင်ႇၽွမ်ႉႁူမ်ႈ ၸူႉတုမ်ၵၼ်တီႈၵျွင်းဝေႇလုဝုၼ်ႇ ၺႃးဝႆႉၼႂ်းလိူၼ်မူၼ်း မႃႇၶပုၸေႃႇ လိူၼ်ပီၼႆႉ ၺႃးၼႂ်းဝၼ်း ပွၵ်ႈတေႃႇႁူးဝၼ်းပုတ်ႉတီႈ 12 လိူၼ်သၢမ်မူၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းတိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းထိုင်ယဝ်ႉ ဢၼ်လႂ်တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၽွၼ်းလီၽွၼ်းမျၢတ်ႈ ပၢၼ်ပဵၼ်ၵူၼ်း တီႈမၼ်းယၢမ်ႈပေႃႇမႃး ဢမ်ႇယၢမ်ႈႁူပ်ႉထူပ်းၺႃး မၼ်းတေလႆႈပေႃႇမႃး ၼႂ်းသီႇၼႃႈမိူင်းပႅတ်ႈၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ႁဝ်းတေသူးတွင်း လွင်ႈၼႃႈၵၢၼ်ၼႄႇ လွင်ႈတၢင်းယူႇလီၼႄႇ လွင်ႈတၢင်းႁၵ်ႉတၢင်းပႅင်းၼႄႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈၼႄႇ တၢင်းပဵၼ်ယူႇၵူၼ်းႁဝ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်တေလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေလႆႈမဵတ်ႉတႃႇဢီးလူတေႃႇႁဝ်း။ ယႃႇပေလိုမ်းၶႃႈ ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈယႂ်ႇၵူၼ်းလူင် တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပၼ်လုၵ်ႈပၼ်လၢၼ် ပၼ်လုၵ်ႈဢွၼ်ႇ ၸႃႉၸိူဝ်းၼႆႉၼေႃႈ။ လုၵ်ႈလၢင်းလုၵ်ႈလၢၼ် တေတႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပိူၼ်ႈယူႇယၢၼ်ၵႆ ၵေႃႈယႃႇပေလိုမ်းၶႃႈ။ လိူၼ်သၢမ်မူၼ်း တေပဵၼ်ပုၼ်ႈၽွၼ်းလီ တေႃႇၼၢမ်ႇၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေလႆႈတႅမ်ႈ ၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ လုၵ်ႈဝၼ်း ဢႃႇယုဢသၢၵ်ႈ သႂ်ႇတီႈလႅမ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႅမ်ႈတီႈဢဝ်ပၢႆတဵၼ်း ၵႂႃႇတၢင်းငဝ်းတဵၼ်း တင်းသွင်လႅမ်သေလႄႈ ဢဝ်ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ၼႂ်းလိူၼ်သၢမ်မူၼ်း ပွၵ်ႈတေႃႇႁူးဝၼ်းပုတ်ႉတီႈ 12 တႆႈၵၢင်ၼႂ်လႆႈ ၵၢင်ၶမ်ႈလီဢေႃႈၼေႃႈ။ ၼိုင်ႈပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ တႃႇပီႈၼွင်ႉတႆးႁဝ်းၶႃႈ တေလႆႈၶိုင်ပွင်မူၼ်ႉမႄး ၵၢမ်ႇၸတႃႇဝႃႇသၼႃႇ ထပ်းထႅင်ႈၵုသူဝ်ႇၽွၼ်းလီ ပႃႇရမီႇၽွၼ်းလီ တေလႆႈၵူဝ်းၵႆႇတႆႈ သူးတွင်းထိုင်ၺႃးလိူၼ်သၢမ်မူၼ်း ႁႂ်ႈလႆႈထွင်ႇပိုင်ႈပၼ် ၵႃႇယ ဝၸီႇ မၼေႃးၵမ်ႇ ဝူတ်ႈၵၢမ်ႇၵုသူဝ်ႇၽႂ်မၼ်း ႁႂ်ႈမၼ်းလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမႂ်ႇသုင် တူဝ်ႈတွၼ်းၵႂႃႇၼႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ တၼင်းလႃႇ ဝၼ်းၸၼ် တီႈ 10 ၼႆႉ ပဵၼ်ဝၼ်းပႅတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇလီတေၸႃႉဢဝ်ၽႆးၸပ်းတဵၼ်းတႆႈ။ မိူဝ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးဢေႃႈၼေႃႈ။ ပၢႆပေႃး ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃး တီႈလႆႈၵႂႃႇႁူမ်ႈႁွမ်းၽွင်း ပိတ်ႉၸေးဝုတ်ႉထုငိုၼ်း ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ်းၶွင်ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ သြႃႇလီ သြႃႇမႄႈတပႄး ၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး ပွႆးၵိၼ်ယႂ်ႇတၢၼ်းလူင် ၼိုင်ႈပီၼိုင်ႈပွၵ်ႈ တၵ်းတေလႆႈမီးၶိုၼ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇ ဝဵင်းလီႉ ၸႄႈတွၼ်ႈလမ်းပုၼ်း ဢမ်ႇလႆႈမီးၵူႈဝၼ်း ၵူႈဝူင်ႈ ၵူႈလိူၼ် ၼိုင်ႈပီမီးၼိုင်ႈပွၵ်ႈ ပဵၼ်ပုၼ်ႈၽွၼ်းလီ တႃႇပီႈၼွင်ႉဢမျႃးႁဝ်းၶႃႈ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ် တေလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ လႆႈပဵၼ်ၸဝ်ႈတႃႇၼ လူႇတူၼ်ငိုၼ်း ၸဝ်ႈတႃႇၼ ၸႃႇၵ ဢေႃးၸႃႇ ဢႃႇႁႃႇရ ၼမ်ႉၵိၼ်ၼမ်ႉသုင်း ၼမ်ႉမူတ်းၼမ်ႉသႂ် ၼမ်ႉၼူမ်းၵၢၼ် ပဵၼ်ၸဝ်ႈတႃႇၼ လႆႈလူႇၶဝ်ႈသၢၼ် သပိတ်ႈသင်ႇၵၢၼ်းၸွမ်းၵၼ် တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်းၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ တၼ်းၶိုတ်းယူႇၼေႃႈ။ ၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တီႈလႂ် ႁူမ်ႈႁွမ်းပွင်လႆႈတီႈၼၼ်ႈ တီႈလႆႈပဵၼ်ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼႆႉၶႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၼေႃႈ။ ပူႇၸေႃႇ ပဵၼ်ၸဝ်ႈၶွင်လႆႈတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမႃႇတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ယူႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၼႂ်းၸွမ်တွင်း တူင်ႇဝဵင်း ၸႄႈဝဵင်းၸွမ်တွင်း မီးႁဵတ်းတီႈၶႃႈၼေႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃ သႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလၢၼ်းၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 10 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 3 မႂ်ႇ ၶိုၼ်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ပေႃးပဵၼ်လိူၼ် 3 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႈၶွင် ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႈၵၼ် တႄႇၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 3 ဢမ်ႇဝႃႈသၢမ်မႂ်ႇ သၢမ်လွင်ႈၵေႃႈယဝ်ႉ။ ၶႃႈႁဝ်းပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 3 မူၼ်းၸွင်ႇလႆႈ ယႃႇပေလႆႈၵၢတ်ႇလႆႈၵျႃႇ တႃႇႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်းၼၼ်ႉ ဢမ်ႇလႆႈဝဝ်း ဢမ်ႇလႆႈမွင် တူၵ်းထွင်ႈဝၢၼ်ႈမိူင်းလႃႇသေတႃႉၼႆၵေႃႈ တၢင်းပဵၼ်ယူႇ ၵၢမ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ ထိုင်ဝၼ်းလိူၼ်မူၼ်းမႃး ပိူၼ်ႈလႄႇၵၼ်တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇ ႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်းၼၼ်ႉ ပိုတ်ႇၽုၺ်ႇ ႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် တူၵ်းယူႇဝၢၼ်ႈမိူင်းလႂ် ၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ ပိူၼ်ႈလႄႇၵၼ် ၵူဝ်းၵႆႇတႆႈယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႇၼေႃႈ ၵူၼ်းတၢင်းၼူၺ်ႇတၼင်းလႃႇၵေႃႈယဝ်ႉ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ တႆႈပၼ်လုၵ်ႈလၢင်းလုၵ်ႈလၢၼ် တႃႇႁႂ်ႈလုၵ်ႈလၢင်းလုၵ်ႈလၢၼ် တေမီးၵၢမ်ႇၸတႃႇဝႃႇသၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းႁတ်းႁၢၼ် တီႈတေၶဝ်ႈမႃးပွင်ၵၢၼ်လဵင်ႉတွင်ႉ တီႈတေလႆႈပဵၼ်လုၵ်ႈလီလုၵ်ႈမျၢတ်ႈ ၵႂႃႇဝၼ်းတႃႇမိူဝ်းၼႃႈ။ ႁဝ်းၽူႈပဵၼ်ပေႃႈပဵၼ်မႄႈၼႆႉ လီၵူဝ်းၵႆႇတႆႈပၼ်ၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႈတႃႇႁူး ဝၼ်းပုတ်ႉတီႈ 12 လိူၼ် 3 မူၼ်းၼႆႉၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ၸိူဝ်းၸႃႉလႆႈၵႂႃႇပူႇၸေႃႇမႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈၼေႃႈ၊ မိူဝ်ႈၼႆႉပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေးပႃး ဢမ်ႇလီတႄႇၸႃႉတႄႇၼႃႈႁိူၼ်းတႃယေး တေႃႇၶူဝ်းလဵင်ႉယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ႁဵတ်းပွႆးပၢင်ၶႅၵ်ႇ ဢမ်ႇလီႁဵတ်းၶႃႈ၊ မၼ်းၸဵဝ်းပိၼ်ႈၸဵဝ်းပင်းၼေႃႈ၊ ဢမ်ႇလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ်ၶႃႈ။ တၢင်းတီႈဢမ်ႇလီတူၵ်းသႂ်ႇ ၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတႄႇၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ဢမ်ႇပဵၼ်ပုၼ်ႈၽွၼ်းလီ။ ယုၵ်ႉၵႄႈတူၵ်းသႂ်ႇၼင်ႇပၢတ်ႈၼိုင်ႈဢေႃႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီတႄႇၸႃႉယုၵ်ႉၶၢႆႉ တီႈယူႇတီႈၵိၼ်ပႃး တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတႄႇၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ပၢႆဢမ်ႇပေႃး မိူဝ်ႈၼႆႉၼေႃႈ ပဵၼ်ဝၼ်းၽီၵိၼ်ပဵတ်းၶႃႈ။ ဢမ်ႇလီတႄႇၸႃႉသိုဝ်ႉပဵတ်းမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတႄႇၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇ ပဵၼ်ဝၼ်းဢွၼ်တၢင်းသုတ်းပႃး။ ပႅၵ်ႇသမ်ႉဝႃႈ ပဵၼ်လိူၼ်မႂ်ႇ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၶမ်ဢမ်ႇပေႉလုၵ်ႈဝၼ်း။ ပႅၵ်ႇသမ်ႉဝႃႈ ပဵၼ်တေႇဝီႇယၢမ်းၵေႃႈယဝ်ႉ ၶမ်ပေႉလုၵ်ႈဝၼ်းၶႃႈၼေႃႈ။ ၸိူဝ်းၸႃႉ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၶၢဝ်ႇငၢဝ်းလီၼေႃႈ။ ၵႂႃႇငၢႆႈမႃးလူမ် ၵႂႃႇၽႂ်းမႃးၽႂ်း ၵႂႃႇၸမ်ဢိတ်းၼိုင်ႈၶႃႈ။ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ တႃႇတီႈတေလႆႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၼႆႉ ၵႂႃႇပူႇၸေႃႇတီႈ သႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ၸိုဝ်ႈဝႃႈ ထွပ်ႉပႃႇပိူဝ်ႇ ယူႇႁိမ်းၵၢတ်ႇမႄႈမႃးလႆး။ ပေႃးႁဝ်းယူႇၼႂ်းသဵၼ်ႈတၢင်း မႄႈတႅင်ၵဵင်းလၢဝ် ဝၢႆႇၼႃႈၵႂႃႇတၢင်းၵဵင်းလၢဝ် ႁဝ်းတေၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈၵၢတ်ႇမႄႈမႃးလႆး ႁႂ်ႈႁဝ်းၶႃႈငွၵ်းၵႂႃႇၽၢႆႇသၢႆႉ ယဝ်ႉၵေႃႈ တေယူႇၽၢႆႇသၢႆႉမိုဝ်းႁဝ်းၼၼ်ႉၼေႃႈ။ သႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ဢဝ်လူတ်ႉလႃးၵႃးၶီႇမႃးဢၢပ်ႇၼမ်ႉၼၼ်ႉၼႃႇ။ ၸပ်းၵၼ်ၼၼ်ႉၵမ်းလဵဝ် ႁူမ်ႈႁွမ်းပွင် ပူႇၸေႃႇၵူဝ်းၵႂၢႆႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈၽႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တိူဝ်ႇမႄးတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈ မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈၶႃႈ။ ယဝ်ႉၵေႃႈ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်လႆႈၼေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉၵေႃႈလႆႈၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းတၼင်းလ ဝၼ်းၸၼ် မိူဝ်ႈၼႆႉပဵၼ်ဝၼ်းတၼင်းလ ဝၼ်းၸၼ်ၶႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၼႄႇ ၸိူဝ်းၸႃႉတေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေးၼႄႇ တေတႃးသီႁိူၼ်းသီယေးၼႄႇ ၽူဝ်မေးႁဝ်းၶႃႈ တေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းႁၢင်ႈၶိူင်ႈ ဝၼ်းတၼင်းလ ဝၼ်းၸၼ်ၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈသီလႅင် ဢမ်ႇလႄႇၵၼ်သုင်သွင်ၸႂ်ႉ။ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈတႄႉ လႄႇၵၼ်သုင်သွင်ၸႂ်ႉ သီၶဵဝ် ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼႂ်းထူင်ၼႂ်းထူင် တေပွင်ၼမ်လိူင်ႇလၢႆၼၼ်ႉတႄႉ လႄႇၵၼ်သုင်သွင်ၸႂ်ႉ သီပိူင်မၢၵ်ႇၸွၵ်ႇ သီလိူင်ထဝ်ႈ လိူင်ၼုမ်ႇ သီလမ် သီသွမ်ႇၼုမ်ႇ ၵူၺ်းၼႃႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်သွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းတၼင်းလ ဝၼ်းၸၼ်ၼၼ်ႉ တႃႇဝုၼ်ႇပုၼ်ႈၽွၼ်း သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉၵၢင်ဝၼ်း သိုဝ်ႉၺႃးဝၼ်းပွၵ်ႉတႃႇႁူး ဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပဵၼ်ဢၼ်ၶႅမ်ႉလီတွၼ်းၼႃႇၶႃႈဢေႃႈ။ ၵူၼ်းဝၼ်းတၼင်းလ ဝၼ်းၸၼ်ၶႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၼေႃႈ။ ပီႈၼွင်ႉတၢင်းမိူင်းငၢႆး မိူဝ်ႈလဵဝ် ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ တၢင်းမိူင်းငၢႆးၶႃႈ ဢႃးၵူဝ်းပီႈၼွင်ႉႁဝ်းၶႃႈ ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇၼၼ်ႉ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃးတမ်း ဝိုတ်ႉဝိုဝ်ႈ ပိုလဵၼ်ႇသိုတ်ႉ ၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢႃးၵူဝ်းမႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၼေႃႈ။ တၢင်းမိူင်းငၢႆး ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈၼေႃႈ။ ယဝ်ႉၵေႃႈ တၢင်းၸႆးပရႃးၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃႇၸတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈၼေႃႈ။ မိူဝ်ႈလဵဝ် သႅင်ႇၸိၼ်းၸႅင်းၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႇထူဝ်ႇ ၽူးႁၢင်ႈဝၢၼ်ႈၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈသီႇ ၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းလၢႆတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈဢေႃႈ တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇၸိၼ်ၸႅင်ႈၸေႈ တီႈႁိူၼ်းမႄႈထဝ်ႈၶီႇထူဝ်ႇၽူး ပီႈၼွင်ႉႁဝ်းၶႃႈၼေႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူး ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပၢႆပေႃးၵူၼ်းတၼင်းလႃႇ ဝၼ်းၸၼ်ဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်ၼေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးၼႂ်းဝၼ်း ၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈႁူႉတူဝ်ဝႃႈ ႁဝ်းပဵၼ်ၵူၼ်းလုၵ်ႈဝၼ်း တၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး တေဢွၵ်ႇႁိူၼ်းယေးၵႂႃႇ တေၵႂႃႇႁႃၵၢၼ်ႁႃငၢၼ်း ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင် ၵပ်းသိုပ်ႇလွင်ႈၼႃႈၵၢၼ် တေဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၶိူဝ်းတႆးႁဝ်းၶႃႈၼၼ်ႉ ပေႃးၺႃးဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶၢဝ် သီၽိူၵ်ႇ သီလိူင်ၶႃႈ။ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶွင်ႇၼႄႇ သီလႅင်ၼႄႇ မုၼ်ထဝ်ႈမုၼ်ၼုမ်ႇၼႄႇ သီၶွင်ႇ သီၶဵဝ်ၼႄႇ သီၵမ်ႇထဝ်ႈၼႄႇ သီၶမ်းၼႄႇ ၼမ်ႉထၢၼ် ၼမ်ႉသၵျႃးၼႄႇ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶီႇၶျႃႇ ပိူၼ်ႈၵေႃႈၵိၼ်ၼမ်ႉသၢမ်ဢိုၵ်း ယဝ်ႉၵေႃႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈ ဢူဝ်ႈ ၶွင်ႁဝ်းပေႉၵႃႉၶၢႆၼေႃႈ ၶူဝ်းၵုၼ်ႇႁဝ်းၶၢႆလီၼႃႇၼေႃႈ။ ၵႂႃႇၵပ်းသိုပ်ႇ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ဢမ်ႇမီးၽႂ်လႂ်လီၸၢၼ်းလီၸင်း ဢမ်ႇမီးၽႂ်ႁိုတ်ႉထႃႉလႃႇႁင်းႁဝ်းၼေႃႈ။ ၼၼ်ႉၼေႃႈ ဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ႁဵတ်းၼင်ႇၼႆၶႃႈ ၵျၢင်ႉၵမ်ၼင်ႇၼႆ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် ပွင်ႇၸႂ်လီၶႃႈ ပိူၼ်ႈပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၵႃႈၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈဢေႃႈၼေႃႈ။ ႁၵ်ႉၼႆႉ ဝႆႉတႃႇပီႈၵေႃႉလဵဝ်ၶႃႈ။ ၶုၼ်ၸၢႆးၵေႃႉလႂ် လႆႈယိၼ်းၼၢင်းယိင်းလၢတ်ႈတေႃႇၼင်ႇၼႆ ပၼ်ၵတိသဵတ်ႈၸႃႇၼင်ႇၼႆ ၵူၼ်းၸၢႆးၵေႃႉၼၼ်ႉၵေႃႈ မၢၵ်ႇႁူဝ်ၸႂ်ၼႆႉၵေႃႈ တေၵီႈၵူႈမိူဝ်ႈၵူႈဝၼ်းၶႃႈ။ တေပဵၼ်ထၢမ်မီးမႃး ႁဵတ်းႁႂ်ႈလပ်းသိင်ႇၽိတ်း မၼ်းၵေႃႈဢမ်ႇမီး။ ပေႃးၸိူင်ႉၼင်ႇၼၼ် မၢၼ်ႇယႃႇတၢင်းပဵၼ်ၼၢင်းယိင်းႁဝ်း ဢမ်ႇၸႂ်ႈလႆႈဝႃႈ သူပ်းလီၵႂၢမ်းငၢမ်း ထိုင်ယၢမ်းယဝ်ႉၵေႃႈဢမ်ႇလၢတ်ႈ၊ ႁဵတ်းၵႂႃႇႁဵတ်းမႃး ပရမတ်ႉထၢင်ႇလဵၵ်ႉထူမ်လူင်၊ ၽူဝ်ၼႆႉ ၽူဝ်ၵဝ်ၼႆႉ ဢမ်ႇလီႁင်ႁေမဵဝ်း၊ ဢမ်ႇၸႂ်ႈ။ ပီႈၼွင်ႉႁဝ်းၵေႃႈ ဢမ်ႇလီဢဝ်ပိူၼ်ႈမႃးႁဵတ်းၽူဝ်ႁင်လႃႇၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်ၶႃႈ။ သူပ်းမေႃဢႃႇၼႃႇ မေႃယုမ်ႉ မေႃၶျေႃႉယွမ်းတေႃႇၵၼ်၊ ၵူၼ်းလုၵ်ႈၵေႃႉပေႃႈၵေႃႉမႄႈ ၵႄႈၵၢင်လေႃးၵ တေလီတေၵျႃႉၵေႃႈ ပုၼ်ႈႁဝ်းၵႃႈႁိုဝ် ၼႂ်းႁူဝ်ပၢၵ်ႇမၼ်းၵေႃႈ ဢူဝ်း ၽူဝ် 50 ၼေႃႈ မေး 50 ၼေႃႈ ႁႂ်ႈယူႇလူၺ်ႈၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ၽူႈပဵၼ်မေးၵေႃႈ တေလႆႈပဵၼ်ၼင်ႇၼၼ်မႂ်း တေလႆႈႁဵတ်းၼၼ်မႂ်း တေလႆႈပဵၼ်ၼႆ။ ၽူႈတီႈပဵၼ်ၽူဝ်ၵေႃႈ ၵႂႃႇၺၢပ်ႇၵႂႃႇၵျၢမ်း တေႃႇလုၵ်ႈတေႃႇမေး မႂ်းတေလႆႈပဵၼ်ၼၼ် မႂ်းတေလႆႈႁဵတ်းၼႆယူႇတႃႇသေႇ။ ယူႇလူၺ်ႈၵၼ်ဢမ်ႇလႆႈၶႃႈ၊ ၵမ်းၵေႃႈပဵၼ်ႁၢင်ႉပဵၼ်မၢႆႈ ၵမ်းၵေႃႈတႅၵ်ႇယၢႆႈ ၵမ်းပၢႆႈပႅတ်ႈၵၼ်ၼေႃႈ။ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၼေႃႈ။ သူပ်းလီၵႂၢမ်းငၢမ်း ထိုင်ယၢမ်းယဝ်ႉၵေႃႈ ႁႂ်ႈႁူႉၸၵ်းလၢတ်ႈ။ မိူၼ်ၼင်ႇတၢင်းႁၵ်ႉၼႆႉ ဝႆႉတႃႇပီႈၵေႃႉလဵဝ်ၼႆႉ ဢမ်ႇပဵၼ်ၵူၼ်းၸဝ်ႈၸူႉၸႂ်ၼမ် ႁူႉၸၵ်းၵႃႈၶၼ်တၢၼ်ႇၽူဝ်း တၢင်းပဵၼ်ၼၢင်းယိင်းယဝ်ႉ ဢမ်ႇၵႂႃႇပျႃးလႄႇတၢင်းလီဢၢႆတေႃႇပိူၼ်ႈ ၶိတ်းၵူၼ်းၶိတ်းႁဝ်း ၼႂ်းၵႄႈၵၢင်ၵူၼ်းၼမ် မၼ်းၵေႃႈပဵၼ်ပုၼ်ႈၽွၼ်းလီ ပဵၼ်တၢင်းႁၢင်ႈလီ ထုင်ႉတႆးႁဝ်းလူးၼေႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈဝႃႈႁင်းၽႂ်လႂ်ၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇၶႃႈ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးၶႃႈ။ ၸိုဝ်ႈဝႃႈ ၸၢႆးမွင်ထုၼ်း လႄႈ ၼၢင်းၸၢမ် ၼွင်ႉၵႅဝ်ႈၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 1001 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸၢႆးသွင် ၼၢင်းသႅင်သွင် ၼွင်ႉယိင်းသၢဝ်သၢႆၽိၼ်း ၼွင်ႉၸၢႆးဢွၼ်ႇၽႃႇသိၼ် ပေႃႈမႄႈလုၵ်ႈၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 200 ဝၢတ်ႇ။ ပီႈၼွင်ႉၼၢင်းပၢတ်ႈႁိူၼ်း 101 ပွၵ်ႉမူႇတီႈ 7 ၶႃႈ ဝၢၼ်ႈတူၼ်ႈသၢင်း ဢိူင်ႇသၼ်သၢႆးလူင် တူင်ႇဝဵင်း ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႆႇၶႃႈ။ သႃႇထု ဢၼုမေႃးတၼႃႇ 200 ဝၢတ်ႇဢေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ မႄႈပႃႈဢေး ပေႃႈလုင်းၸၢႆး ယဝ်ႉၵေႃႈ လုၵ်ႈၸၢႆး ၸၢႆးသႅင်ၸွမ်မိူင်း ဢူဝ်း ပီႈၼွင်ႉၸႃႇတိဝဵင်းလၢင်းၶိူဝ်း ဝၢၼ်ႈၼမ်ႉသၢႆးၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ၼိုင်ႈပၢၵ်ႇၸဵတ်းၶၼ် 170 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးလႅင်း ၸၢႆးသႅင် ၼႆႉၵေႃႈ ပီႈၼွင်ႉဝဵင်းလၢင်းၶိူဝ်းထႅင်ႈၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သီႇၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈသၢႆ တႃႈၶီႈလဵၵ်းၼေႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ယူႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တႆးတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼႆႉၶႃႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတၢၼ်ႇၼႆၵေႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ၼႂ်းဝဵင်းလမ်းပၢင်း ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ ပီႈၼွင်ႉမိူင်းထႆး ပွတ်း ၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်ႇတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ယူႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ ၸဝ်ႈတႃႇၼတၢင်းလီ ၵွင်းမူးၵုသူဝ်ႇ ပီႈၼွင်ႉတၢင်းဝၢၼ်ႈႁူၺ်ႈပႃႇႁႆႈၼႆၶႃႈၼေႃႈ ပႃႇလႆႉပႃႇႁႆႈၼႆႉ ပီႈၼွင်ႉႁဝ်းၶႃႈ ဢၼုမေႃးတၼႃႇ သႃႇထုၸွမ်း ၸၢႆးၶမ်း ၼၢင်းထူၺ်း ၸၢႆးပႃႉ လုင်းထုၼ်း မႄႈပႃႈၵီႇၶႃႈ ႁူမ်ႈၼႂ်းၼႃႈႁိူၼ်းတႃယေး ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး ထႅင်ႈ 100 ဝၢတ်ႇ။ ဢၼုမေႃးတၼႃႇ သႃႇထုၸွမ်း မႄႈထဝ်ႈၶွင်ႇ ပေႃႈထဝ်ႈၶွင်ႇ သဵမ်လၢႆး ယဝ်ႉၵေႃႈ ၸၢႆးၶမ်း သဵမ်လၢႆး ၸၢႆးညူဝ်ႇ သဵမ်လၢႆး ၸၢႆးယွၼ်း ယဝ်ႉၵေႃႈ ၼၢႆးသိၼ်း ၸၢႆးသိၼ်းၼႆၶႃႈၼေႃႈ။ ယဝ်ႉၵေႃႈ ၼၢင်းပၢၼ်း ၼၢင်းဢွင်ႇ ပီႈၼွင်ႉတၢင်းဝၢၼ်ႈႁူၺ်ႈပႃႇႁႆႈ သူၼ်သူမ်ႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ။ ဢၼုမေႃးတၼႃႇ သႃႇထုၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈၸၢႆးၼၢႆးတႃႉ ၼၢင်းၼီႈ ပေႃးၼီႈၵေႃႈ ပီႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼွင်ႉယိင်းမိူဝ်ႇႁွမ် ၸဝ်ႈမိူင်း ဝၢၼ်ႈႁူၺ်ႈပႃႇႁႆႈ မိူၼ်ၼင်ႇၵၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ ၼႂ်းထူင်ထွင်းၼႆႉၵေႃႈ မီးမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ တႃႇၼတၢင်းလီ သူင်ႇထိုင်ပေႃႈၸေးလေးပၢၼ်ၵဝ်ႇၶႃႈ။ ထိုင်ယဝ်ႉၶႃႈ တႃႇၼတၢင်းလီ ၶွင်ပေႃႈလုင်းဢေႃးတႃႉ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 109 ပျႃး 109 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးၸႃႇလိင်ႇ ၼၢင်းဢွၼ်ႇ ၼွင်ႉၸၢႆးဢူး ၼွင်ႉၸၢႆးဝုတ်ႉ လုင်းမွင်ႇ ယူႇတၢင်းဝၢၼ်ႈႁူၺ်ႈပႃႇလႆႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်းမႃးထႅင်ႈ 100 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈထဝ်ႈမွင်ႇ မႄႈထဝ်ႈဢွၼ်ႇ သဵမ်လၢႆး ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ဝၢၼ်ႈႁူၺ်ႈပႃႇလႆႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင်လႆႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ႁိမ်းၵၢတ်ႇမႄႈမႃးလႆႈ။ ပေႃးႁဝ်းဝၢႆႇၼႃႈၵႂႃႇတၢင်းၵဵင်းလၢဝ် လုၵ်ႉတၢင်းမႄႈတႅင် ဝၢႆႇၼႃႈၵႂႃႇတၢင်းၵဵင်းလၢဝ် တီႈၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈၵၢတ်ႇမႄႈမႃးလႆႈ ငွၵ်းၵႂႃႇၽၢႆႇသၢႆႉ ယူႇၽၢႆႇသၢႆႉမိုဝ်းႁဝ်း ၸိုဝ်ႈဝႃႈ ထွပ်ႉပႃႇပိူဝ်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃႈၵႃးၶီႇ ဢဝ်လူတ်ႉဢဝ်ၵႃးၵႂႃႇဢၢပ်ႇၼမ်ႉ ၸပ်းၵၼ်ၼၼ်ႉၼႃႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်ႉၶူၼ်ႁူဝ် သႅင်ႇထွပ်ႉပႃႇပိူဝ်ႇ ပူႇၸေႃႇလႆႈတီႈၼၼ်ႈ။ ပၢႆဢမ်ႇပေႃး ပီႈၼွင်ႉတၢင်းမႄႈတႅင် ယွၼ်းၵႂၢမ်းပုၵ်ႈပေႃႈၸေးလေး ၽၢၵ်ႇတွၼ်ႈထိုင် ၵူႈၵေႃႉၵူႈၵူၼ်းၶႃႈ။ ၸႂ်ပိဝ် မိူဝ်ႈၸၢႆးၽၢတ်ႇၼၢင်း ၼမ်ႉၵႂၢမ်းၼၢင်းၶမ်းၼုမ်ႇၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ လႆႈငိၼ်းၶၢဝ်ႇဝႃႈ ပီႈယၢမ်းၼွင်ႉမိူဝ်းမိူင်းၵႆ ၸဝ်ႈၼွင်ႉၼႃႈ ၸႂ် ပိဝ်မိုဝ်းၸၢႆးၽၢတ်ႇၼၢင်း ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ ဝႃႈယိင်းလႄႈၸၢႆး ၸၢႆးလႄႈယိင်းၶႃႈ။ မိူဝ်ႈၸႂ်လမ်တေႃးသမၼ်းပေႃႇ ၸႂ်ပိတ်းၸႂ်ပွတ်းမႃး ၵူၼ်းႁဝ်းၼႆႉၵေႃႈ ၵွပ်ႈပိူဝ်ႈဝႃႈ ၵိလေႇသႃႇတၼ်ႇႁႃႇမၼ်းပႆႇမီးလူး ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းႁဝ်းမိူဝ်ႈၸႂ်လမ်ၸႂ်ပွတ်း ၸႂ်ပိတ်းၸႂ်ပွတ်းမႃးတႄႉ ၼၼ်ႉၼႃႇ ဢဵၼ်ဢၼ်တီႈတေပၢႆႈပႅတ်ႈၵၼ် ပေႃႉၵိၼ်ၵၼ် ပေႉၵိၼ်ၵၼ် ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၵူၼ်းႁဝ်းပေႃးမၼ်းယၢၼ်ၵၼ် ပဵၼ်ဝၼ်းပဵၼ်ဝူင်ႈ ဢၢၼ်ႇႁူဝ်ဝၼ်းႁူဝ်ဝူင်ႈႁူဝ်လိူၼ်ၵႂႃႇယဝ်ႉ ၵမ်းလိုၼ်းသုတ်းမႃးၵေႃႈ မႃးၸႂ်လဵၵ်ႉၶေႃးၶူမ်ၵမ်းလိုၼ်း ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၼေႃႈ ပီႈၼွင်ႉတႆးႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၽူဝ်လႄႈမေး မေးလႄႈၽူဝ် ၼႃႈႁိူၼ်းတႃယေးလႂ်ၵေႃႈ ႁႂ်ႈယူႇလူၺ်ႈၵၼ်လႆႈ ဢဝ်တၢင်းႁၵ်ႉတၢင်းပႅင်း ႁၵ်ႉၵၼ်ပႅင်းၵၼ်ၵေႃႈ ဢဝ်တၢင်းမဵတ်ႉတႃႇ သေဝႆႉၼႂ်းၵႄႈၵၢင်တၢင်းႁၵ်ႉၶွင်ၵူၼ်းသွင်ၵေႃႉသေလႄႈ ယႃႇပေလႆႈပေႉၵိၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၼ်ႁႅင်းၸႂ်ၶႃႈ ပီႈၼွင်ႉမိူင်းတႆးၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ႁူမ်ႈႁွမ်းပွင် ပုၵ်ႈၸေႃႇၵူႈၵၢႆႇ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းယၢၼ် လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူႈၵၢႆႇ ၶွင်တႄႉတႄႉ ႁူမ်ႈႁွမ်းပွင်လႆႈ တီႈတၢင်းယၢၼ်ၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်ၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 11 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ် 3 မႂ်ႇၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တႃႇတီႈတေလႆႈၽိတ်ႈပၢင်း ဢဝ်တၢင်းလႅင်းပၢင်ႇၶေႃႈ ဢေႃးဝႃႇတတြႃး တႃႇတီႈတေၵဵဝ်ႇၸႃးၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ သၢင်ႈပႃႇရမီႇဝႆႉ ၼႂ်းဝၼ်းသိၼ်ဝၼ်းၽြႃး လိူၼ် 3 မူၼ်း ပွၵ်ႈတႃႇႁူး ဝၼ်းပုတ်ႉ တီႈ 12 ၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၵူႈ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃၼိူဝ် တီႈမႄႈပႃႈဝၼ်းၼႃး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ဢၢင်ႇၵႃႇၶိူဝ်းတႆး ဝၼ်းၵၢၼ်းပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ မိူဝ်ႈၽုၵ်ႈတၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ၽဝ်ႁႆႈၽဝ်သူၼ်ၽဝ်ၼႃး ဢမ်ႇလီႁဵတ်းၶႃႈ ဢမ်ႇလီၵႂႃႇတႃးပႆတၢင်း ၸွမ်းဢဝ်ငိုၼ်းၶမ်း မုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉ ၶၢမ်ႇသၢင်ႇၺၢပ်ႇၸၢင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ ၵႅတ်းၶူၼ်ႁူဝ် တႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ တႄႇၼႃႈႁိူၼ်းၵေႃႈဢမ်ႇလီ ၸႂ်ပိတ်းၸႂ်ပွတ်းတေႃႇၵၼ်ယူႇတႃႇသေႇ ၼေႃႈ ၼေႃႈ ၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ 5 ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 7 ၸိူဝ်ႉၽိတ်ႉၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်သူ ၸိူဝ်ႉၸႃႉမီးလွင်ႈၶေႉၶဵင်ႇ တႆႈမိူဝ်ႈၽုၵ်ႈၼေႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သူႇၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇလီ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉလီၼႃႇၶႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး မီးတၢင်းၵဵဝ်ႇၸႃးၽုၵ်ႇသွမ်ႈ လွင်ႈဢဝ်ယွတ်ႈဢဝ်ဝႂ်ၶႅမ်ႉၼႃႇ ပဵၼ်ဝၼ်းမႁႃႇသရေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ ႁႂ်ႈၵုင်ႇမုၼ်ႁဝ်း ႁိူင်းပိူင်းသႂ်ၵႂႃႇၼႃႈ ၶႅမ်ႉလီၼႃႇၶႃႈ။ သၢႆၶူၼ်ႁူဝ်လႆႈ ဝၼ်းႁူဝ်ၶဝ်ႈ တေၸႃႉတေႃႉဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ၽၢၵ်ႇဝႆႉၼႂ်းပၢၼ်ႇငိုၼ်း သိုဝ်ႉသႅင်သိုဝ်ႉၶမ်း သိုဝ်ႉသတ်းလဵင်ႉ လႆႈလီၼႃႇၶႃႈ။ လွင်ႈသတ်းငိူင်ႉဝႄႈၵေႃႈ မူမဵဝ်းလဵဝ် ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်း သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းၵျူဝ်းၸႃးၼၼ်ႉၵေႃႈ ယႃႇပေလႆႈၽိတ်းပိူင်ႈႁိုင်ၵိူင်ႇ ၼႂ်းမၢႆမီႈဝၢၼ်ႈမိူင်း၊ ယႃႇပေလႆႈႁိုင်ၵိူင်ႇ ၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃး တီႈႁဵတ်းမႃးႁႃလႆႈ။ ယႃႇပေႁႂ်ႈမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းၶႆႈႁုပ်ႈသိမ်းဢဝ်ၶိုၼ်းသေလႄႈ ႁႂ်ႈပီႈၼွင်ႉႁဝ်းၶႃႈ မီးငိုၼ်းၵေႃႈ ႁႂ်ႈမီးၶမ်း မီးၶမ်းၵေႃႈ ႁႂ်ႈလႆႈယုၵ်ႉတိၼ်တမ်းဝိၼ်ဝၢႆႇ ၵမ်ႉထွၵ်ႈတေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တၢင်းၵျူဝ်းၸႃး ႁဵတ်းမႃးႁႃလႆႈ မၢၵ်ႈမီးတူဝ်ႈတွၼ်းယဝ်ႉ တေပဵၼ်ပုၼ်ႈၽွၼ်းလီၵေႃႈ ႁႂ်ႈႁႃၶၢဝ်းယၢမ်း တႃႇတီႈတေတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ်သေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႈမၢၼ်ႇ လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။